သႃႇထု သႃႇထု သႃႇထု။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ လႄႈ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ၵႃႇထႃႇ ၸဝ်ႈသီႇဝလီ သူင်ႇပၼ် ၼႃႇ။ မီးပီႈၼွင်ႉၶဝ် ယူႇတီႈမိူင်းထႆး တၢင်းၽၢၵ်ႈတႂ်ႈ ပီႈၼွင်ႉတႆးႁဝ်း ၶႂ်ႈႁဵတ်းၵၢၼ်တၢင်းၽၢၵ်ႈတႂ်ႈပုၼ်ႉ ၶဝ်ယူႇတၢင်းၶျူၼ်းပူႇရီႇ ၶဝ်ၶႂ်ႈလႆႈၵႃႇထႃႇလၢပ်ႈလီ ၼႃႇ ၵေႃႈယွၼ်းမႃးလုင်းသြႃႇ ႁႂ်ႈလုင်းသြႃႇ တီႉသဵင်ႁႂ်ႈသူင်ႇၵႂႃႇ ၼႂ်းၸၢၵ်ႈ ၼႂ်းၸၢၵ်ႈလၢတ်ႈၼႆႉ လုင်းသြႃႇၵေႃႈ ၽိူဝ်ႇဝႃႈ တၢင်ႇၵေႃႉတေၶႂ်ႈလႆႈ ပီႈၼွင်ႉတၢင်ႇၵေႃႉတေၶႂ်ႈလႆႈၸွမ်းၼႆၵေႃႈ ယွၼ်းဢဝ်ဢၶၢင်ႉ သူင်ႇၵႂႃႇတီႈၼႂ်းၾဵတ်ႉပုၵ်ႉၼႆႉ ႁႂ်ႈၵူႈၵေႃႉ သင်ဝႃႈၽႂ်ၵျိူၵ်ႈၼႃႇ သင်ဝႃႈၽႂ်ၶႂ်ႈလႆႈၼႆၵေႃႈ ပၼ်ဢၶၢင်ႉ ဢဝ်ၵႂႃႇၸႂ်ႉၼႃႇ။ တူဝ်ၶႃႈလုင်းသြႃႇမိူင်းလီၼႆႉ မေႃၵႃႇထႃႇပုၵ်ႉၼႆႉ တႄႇမိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၶႃႈ ပႆႇမေႃလိၵိတ်ႈတူဝ်ၶႃႈ။ မိူဝ်ႈၶႃႈမေႃၵႃႇထႃႇပုၵ်ႉၼႆႉ ၶႃႈမေႃၵႃႇထႃႇသွင်ပုၵ်ႉ မိူဝ်ႈၶႃႈပဵၼ်လုၵ်ႈဢွၼ်ႇၼႆႉ ပေႃႈၶႃႈၼႆႉ လွတ်ႈၵႃႇထႃႇပုၵ်ႉၼႆႉ တေၼွၼ်းၵေႃႈလွတ်ႈ တိုၼ်ႇမႃးၵေႃႈလွတ်ႈ တေၵႂႃႇႁဵတ်းၵၢၼ်ၵေႃႈလွတ်ႈ ဢွၵ်ႇႁိူၼ်းၵေႃႈလွတ်ႈ။ ပေႃႈၶႃႈၼႆႉ မေႃၵႃႇထႃႇပုၵ်ႉၼႆႉၼႃႇ မႄႈႁဝ်းၵေႃႈမေႃပုၵ်ႉၼိုင်ႈ ပေႃႈႁဝ်းၵေႃႈမေႃပုၵ်ႉၼိုင်ႈ။ ၵႃႇထႃႇၼႆႉ ပေႃႈႁဝ်းမေႃမဵဝ်း မႄႈႁဝ်းမေႃမဵဝ်း သွၼ်ပၼ်ႁဝ်းတႄႇမိူဝ်ႈပဵၼ်လုၵ်ႈဢွၼ်ႇ။ ႁဝ်းပဵၼ်လုၵ်ႈဢွၼ်ႇ ႁဝ်းတေပႆႇမေႃလိၵ်ႈ ႁဝ်းပေႃးမေႃၵႃႇထႃႇ ပေႃႈႁဝ်းသွၼ်ပၼ်ပုၵ်ႉၼိုင်ႈ မႄႈႁဝ်းသွၼ်ပၼ်ပုၵ်ႉၼိုင်ႈ။ ၵႃႇထႃႇၼႆႉ လုင်းသြႃႇမိူင်းလီၵေႃႈ လွတ်ႈမႃးတႃႇသေႇ။ တင်ႈတႄႇဝႃႈ တွင်းဢဝ်ပေႃႈသွၼ်ပၼ်ႁေၵေႃႈ လွတ်ႈမႃးတႃႇသေႇ။ မိူဝ်ႈလဵဝ်ၼႆႉ ဢသၢၵ်ႈၵေႃႈ 50 ပၢႆ ၵေႃႈလွတ်ႈမႃးတႃႇသေႇၶႃႈ ၼႃႇ။ ၵူၼ်းဝၢၼ်ႈႁဝ်း ၼႃႇ ႁဝ်းပဵၼ်ၵူၼ်းဝၢၼ်ႈလဵဝ်ၵၼ် ၶဝ်သမ်ႉမိူဝ်းႁဵတ်းၵၢၼ်တၢင်းၽတ်ႉထယႃး တၢင်းမိူင်းတႆး မိူင်းထႆးတၢင်းတႂ်ႈပုၼ်ႉ ၶဝ်ယူႇၵႆၵၼ် ယူႇၵႆၵၼ် လႆႈၶိုၼ်းလၢတ်ႈတေႃႇၵၼ်ၼႂ်းၸၢၵ်ႈလၢတ်ႈၼႆႉ ၼႃႇ ၶဝ်သမ်ႉယွၼ်းဝႃႈ ၶႂ်ႈလႆႈၵႃႇထႃႇ ဢၼ်ႁဝ်းလွတ်ႈတႃႇသေႇ မိူဝ်ႈႁဝ်းယူႇႁိူၼ်းၼၼ်ႉ မိူဝ်ႈႁဝ်းပဵၼ်လုၵ်ႈၸွမ်းၵၼ်ၼၼ်ႉ မိူဝ်ႈႁဝ်းပဵၼ်ၵပီႇ ႁဝ်းပဵၼ်ၸဝ်ႈသၢင်ႇၸွမ်းၵၼ် ၵပီႇၵေႃႈပဵၼ်ၸွမ်းၵၼ် ၸဝ်ႈသၢင်ႇၵေႃႈပဵၼ်ၸွမ်းၵၼ် မၼ်းၶႂ်ႈလႆႈ ယွၼ်းမႃး လုင်းသြႃႇမိူင်းလီၵေႃႈ လွတ်ႈၼႆႉ မၼ်းဝႃႈၶႂ်ႈလႆႈ ၵေႃႈလွတ်ႈ မိူဝ်ႈလဵဝ်ၼႆႉ လွတ်ႈသႂ်ႇၼႂ်းၾဵတ်ႉပုၵ်ႉၼႆႉ ပေႃးဝႃႈၽႂ်ၵျိူၵ်ႈ ၽႂ်ၶႂ်ႈၵႂႃႇၸႂ်ႉၼႆၵေႃႈ ၶႃႈလူႇသူၸဝ်ႈၼႃႇ ပဵၼ်တႃႇၼပႃႇရမီႇဝႆႉၼႃႇ။ ၵႃႇထႃႇၼႆႉလီၶႃႈ ပဵၼ်ၵႃႇထႃႇလီၶႃႈ လႄႈၵေႃႈပဵၼ်ၵႂၢမ်းတႆးႁဝ်း တမ်ႇလေႃးၵႂၢမ်းၽႂ် ပဵၼ်ၵႂၢမ်းတႆးႁဝ်းၼႃႇ။ ၸၢမ်းဝႃႈၸၢမ်းတႄႉၶႃႈၼေႃႈ။ မိူဝ်ႈတေဝႃႈၵႃႇထႃႇတႄႉ ၶုၵ်းၸႂ်လႆႈၵုင်ႇၽြႃးပဵၼ်ၸဝ်ႈ ၵုင်ႇတြႃးတေႃႇၸဝ်ႈ ၵုင်ႇသင်ႇၶႃႇတေႃႇၸဝ်ႈ ၵုင်ႇသြႃႇသမႃး ၵုင်ႇၶူးဝႃးဢႃႇၸၢၼ် ၵုင်ႇပေႃႈၵုင်ႇမႄႈၵွၼ်ႇ။ ပေႃးၶုၵ်းၸႂ်လႆႈၵုင်ႇၽြႃး တြႃး သင်ႇၶႃႇ သြႃႇသမႃး ၶူးဝႃးဢႃႇၸၢၼ် ပေႃႈမႄႈ ပေႃးၶုၵ်းၸႂ်လႆႈၵေႃႈ လွတ်ႈၼမေႃးတသ်ႉသ သၢမ်ၵမ်းၶႃႈၼႃႇ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢူင်းတူၼ်ၶူးလူင်ၸဝ်ႈ ပဵၼ်ၸဝ်ႈလၢပ်ႈလီ ၸဝ်ႈသီႇဝလီ ၼႃႇ ၸဝ်ႈသီႇဝလီ ၵူႈမိူဝ်ႈယိပ်းဝီႇတႃႇဝႃႈ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ်ၵေႃႈ ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်းၵေႃႈ ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ၊ ၵူႈဝႆၽႃႈလိူင်သွင်ႇ၊ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ၊ ထၢပ်ႈထၢပ်ႈမူႇၽီသၢင် ၵူၼ်းမိူင်းၶူင်းၵၢင်ဢွၼ်ၵၼ်ယွင်ႈ၊ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင်၊ ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ၊ ၶူးမဵတ်ႉတႃႇမီးၼမ်၊ ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ၊ သၢႆၵၢမ်ႇႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈၼိူဝ်၊ ၵျႃႉလိူဝ်ပိူၼ်ႈပႃႈတႂ်ႈ၊ ၸႂ်လိူဝ်ပိူၼ်ႈၵူႈတီႈ။ ဢေႇႁိ ဢေႇႁိ သိင်ႇၼိႁမ် ပိယမ် မမ ဢေႇႁိ မဵတ်ႉတႃႇ လႃႇၽမ်ႇ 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 သုၶမ်ႇ ဢေႇႁိ ဢေႇႁိ။ သႃႇထု သႃႇထု သႃႇထု။ ၼ သႃႇလိတိ ၼ သႃႇလိတိ ၼ သႃႇလိတိ။ လၢတ်ႈၸဵတ်းၵမ်းၶႃႈၼႃႈ၊ လၢတ်ႈၸဵတ်းၵမ်း၊ လၢတ်ႈသၢမ်ၵမ်းၵေႃႈလႆႈၼႃႈ၊ လၢတ်ႈၼိုင်ႈၵမ်းၵေႃႈလႆႈၼႃႈ။ ပေႃးႁဝ်းတၼ်းၵေႃႈ လၢတ်ႈၼိုင်ႈၵမ်း၊ ပေႃးႁဝ်းမီးယၢမ်းၵေႃႈ လၢတ်ႈသၢမ်ၵမ်း၊ ပေႃးတၼ်းႁိုင်ၵေႃႈ လၢတ်ႈၸဵတ်းၵမ်းၼႃႈ။ ၼႂ်းၵျၢမ်းၼႆႉ ပိူၼ်ႈဝႃႈ ႁႂ်ႈလၢတ်ႈၸဵတ်းၵမ်းၼႃႈ။ ပေႃးလူႇၸဝ်ႈသီႇဝလီၼႆႉ လူႇမွၵ်ႇၸဵတ်းလူင် မၢၵ်ႇမႆႉၸဵတ်းလုၵ်ႈ တဵၼ်းၸဵတ်းတူၼ်ႈၼႃႈ၊ ၼမ်ႉၽိုင်ႈၼိုင်ႈၶူတ်ႇ ၸိူဝ်းၼႆႉ လၢပ်ႈလီၼႃႈ။ ၸဝ်ႈသီႇဝလီၼႆႉ လၢပ်ႈလီၼႃႈ၊ မီးလၢပ်ႈလီ မဵတ်ႉတႃႇလီၼႃႈ၊ လၢပ်ႈလီ။ ၼႆႉပဵၼ်ၵႃႇထႃႇ ပေႃႈၶွင်လုင်းသြႃႇမိူင်းလီၼႆႉ။ ပေႃႈႁဝ်းၼႆႉ တမ်ႈမေႃလိၶိတူဝ်ႇ ၵေႃႈၵႃႈမေႃၵႃႇထႃႇဢၼ်ၼႆႉ။ ပေႃႈၶွင်ပေႃႈႁဝ်းၼႆႉ ပဵၼ်သြႃႇၼႃႈ၊ ပဵၼ်သြႃႇလူင် ပဵၼ်သြႃႇလူင်လႄႈ ၵေႃႈ မေႃၵႃႇထႃႇသွၼ်ပၼ်လုၵ်ႈၸၢႆး၊ လုၵ်ႈၸၢႆးသြႃႇၵေႃႈ ပဵၼ်ပေႃႈႁဝ်းၼႆႉ၊ ပေႃႈႁဝ်းၵေႃႈ ၶိုၼ်းသွၼ်ပၼ်ႁဝ်းၼႃႈ။ ၵႃႇထႃႇၼႆႉ လုင်းသြႃႇမေႃမႃး တႄႇမိူဝ်ႈၵေႃႉလဵၵ်ႉ၊ တႄႇမိူဝ်ႈပႆႇပဵၼ်ၵပီႇ ပႆႇလႆႈပဵၼ်ၸဝ်ႈသၢင်ႇ ပႆႇမေႃလိၵ်ႈၶႃႈ၊ မေႃၵႃႇထႃႇဢၼ်ၼႆႉတင်း မေႃဝႃႈမႃးတႃႇသေႇၼႃႈ၊ ၵေႃႈဝႃႈတႃႇသေႇ၊ မိူဝ်ႈလႂ်ၵေႃႈဝႃႈ၊ ၼွၼ်းၼႂ်းတီႈၼွၼ်းၵေႃႈဝႃႈလႆႈ၊ ၵႂႃႇၸွမ်းတၢင်းၵေႃႈဝႃႈလႆႈ၊ ၵႂႃႇၼွၼ်းထိူၼ်ႇၼွၼ်းၶိူဝ်းၵေႃႈဝႃႈလႆႈ၊ ယူႇတီႈလႂ်ၵေႃႈဝႃႈလႆႈ၊ ပဵၼ်ၵႃႇထႃႇလီၶႃႈၼႃႈ။ မိူဝ်ႈၼႆႉၼႆႉ တႆးၵေႃႉလုင်းသြႃႇ ၵူၼ်းဝၢၼ်ႈလဵဝ်ၵၼ်ၼႃႈ၊ လႆႈၵႂႃႇႁဵတ်းၵၢၼ်ယူႇတီႈမိူင်းထႆး တၢင်းတႂ်ႈပုၼ်ႉ၊ ပိူၼ်ႈႁွင်ႉဝႃႈ မိူင်းၽတ်ႉထယႃး၊ မၼ်းမီးတၢင်းတႂ်ႈပုၼ်ႉၵႆၼႃႈ။ လုင်းသြႃႇသမ်ႉ ယူႇၵဵင်းမႆႇ ယူႇတၢင်းၼိူဝ်ၼႃႈ။ မိူင်းထႆးၼႆႉ ၶဝ်ၵႅပ်ႈပဵၼ်သီႇၽၢၵ်ႇၼႃႈ။ ၶႃႈ တေႃႇၶႃႈ။ မိူင်းထႆးၼႆႉ မၼ်းပဵၼ်ၸိူင်ႉမၢၵ်ႇၸွၵ်းလုၵ်ႈၼၼ်ႉၼႃႇ၊ မၢၵ်ႇၸွၵ်းလုၵ်ႈၼႆႉ ၽႃႇပဵၼ်သီႇၽၢၵ်ႇ၊ ၽႃႇပဵၼ်သီႇၽၢၵ်ႇ။ မိူင်းထႆးၼႆႉ ၶဝ်ႁွင်ႉဝႃႈ ၽၢၵ်ႇတႂ်ႈ ၽၢၵ်ႇၼိူဝ် ၼႃႇ၊ ၽၢၵ်ႇတၢင်းတူၵ်း ၽၢၵ်ႇတၢင်းဢွၵ်ႇ ၼႃႇ။ မိူၼ်ၸိူင်ႉမၢၵ်ႇၸွၵ်းလုၵ်ႈ ၽႃႇႁႂ်ႈသီႇၽၢၵ်ႇၼၼ်ႉၼႃႇ။ မိူင်းထႆးၼႆႉ ၶဝ်လၢတ်ႈၵႂၢမ်းတႆးတႄႉ ၵႂၢမ်းတႆး ၵူၺ်းၵႃႈ ၶဝ်ႁွင်ႉဝႃႈ မိူင်းထႆးၽၢၵ်ႇတႂ်ႈ မိူင်းထႆးၽၢၵ်ႇၼိူဝ် မၼ်းပဵၼ်ၽၢၵ်ႇ ပဵၼ်ၽၢၵ်ႇ။ ပေႃးပဵၼ်မၢၵ်ႇၸွၵ်းလုၵ်ႈၵေႃႈ ၽႃႇႁႂ်ႈသီႇၽၢၵ်ႇၼႃႇ၊ မီးသီႇၽၢၵ်ႇ၊ ၽၢၵ်ႇတႂ်ႈ ၽၢၵ်ႇၼိူဝ် ၽၢၵ်ႇၵၢင်ၼႆႉ ယင်းမီးထႅင်ႈဢႃႈ၊ ၽၢၵ်ႇၵၢင်ၼႆႉ ပဵၼ်ၽၢၵ်ႇ ပဵၼ်ၽၢၵ်ႇ။